သင်ၼႆႉ မၼ်းတေၵႂႃႇႁဵတ်းႁႂ်ႈ ၶႆႈၼႂ်းလုပ်ႈၸိူဝ်းၼႆႉၵေႃႈလီၼႃႇ လုပ်ႈႁဝ်းၸိူဝ်းၼႆႉၵေႃႈ မၼ်းတေၽေႃႉ မၼ်းတေၶွပ်ႇငၢႆႈၼႃႇ ၵၢၼ်ၵိၼ်ယႃႈယႃပၢၼ်မႂ်ႇ ၵွပ်ႈၼၼ်လႄႈၼႃႇ လၢႆးၵႄႈမၼ်းၼၼ်ႉၼႃႇ ႁဝ်းတေလႆႈႁႃၵိၼ်ဝီႇတႃႇမိၼ်ႇ D ၼႃႇ ၼၼ်ႉၵေႃႈ ႁႂ်ႈမႄႈၼေႃႈ ဢွၵ်ႇတၢၵ်ႇသႅင်လႅတ်ႇဢိတ်းၼိုင်ႈၼႃႇ သွင်မႃးႁႃသိုဝ်ႉၵိၼ်ၶႃႈၼႃႇ။ ၼႂ်းဝီႇတႃႇမိၼ်ႇ D ၼၼ်ႉၼႃႇ မၼ်းတေလုၵ်ႉတီႈလႂ်မႃးၼႃႇ ၶႃႈတေလၢတ်ႈၼႄၼေႃႈ လိူဝ်သေၼႂ်းသႅင်လႅတ်ႇလႄႈၼႃႇ။ ယဝ်ႉၵေႃႈ ၼႂ်းၶဝ်ႈမိၼ်ႈၼႃႇ ၼႂ်းၶဝ်ႈမိၼ်ႈ ၼႂ်းႁူဝ်ႁၢၵ်ႇမၢၵ်ႇမႆႉ ၸိူဝ်းၼႆႉၵေႃႈမီး ၼႂ်းမၢၵ်ႇမႆႉၵေႃႈမီးၶႃႈၼႃႇၼေႃႈ။ ၼႆႉၶႃႈ ၼႃႇ ၵိၼ်ဢၼ်ၼႆႉၵေႃႈလႆႈၼေႃႈ ပေႃးတႃႇတေၸွႆႈၼႃႇ ထႅင်ႈႁႅင်း သိူမ်ၶႅလ်ႇသီႇယမ်ႇလုၵ်ႈ ယဝ်ႉၵေႃႈ ၸႂ်ႉယႃႈမွင်ႇတႃၼႃႇ ယႃႈမွင်ႇတႃၶတ်း ၸွႆႈလႆႈၶႃႈၼေႃႈ။ ယႃႈမွင်ႇၵၢင်လႆႈ ၼႆႉၶႃႈ ယႃႈမွင်ႇတႃၶတ်း ၸိူဝ်းၼႆႉၵေႃႈ ၸွႆႈလႆႈၶႃႈၼေႃႈ။ ၼႆႉၶႃႈ တႃတၢင်းၼွၵ်ႈ တေၸွႆႈဘၼ်းထဝ်းလႆႈၼေႃႈ ၸုမ်ႇၼႆႉ 330 ၼႃႇ ၵိၼ်ဢၼ်ၼႆႉၶႃႈ ဢၼ်ၼႆႉတႃ ဢၼ်ၼႆႉၵိၼ်ၼေႃႈ။ ၵွပ်ႈၼၼ်လႄႈ ဝီႇတႃႇမိၼ်ႇ D ၼၼ်ႉၼႃႇ လုၵ်ႉတီႈလႂ်မႃးၼႃႇ ဝီႇတႃႇမိၼ်ႇ D ၼေႃႈ လႆႈတီႈလႂ်ၼႆၶႃႈၼႃႇ ဝီႇတႃႇမိၼ်ႇ D။